မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 3 6 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးလွင်ႈၶူဝ်းၶဵဝ်ထႅင်ႈဢိတ်းၼိုင်ႈလႄႈ ၽၢၵ်ႇၾၢင်ႉထိုင်ၶူဝ်းလၢႆးႁဝ်းၶႃႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၸိူင်ႉႁိုဝ်ၼႆ ၽႅၼ်ၵၢၼ်ၵူၼ်းလူင်ႁဝ်းၶႃႈတႄႉ ၶႃႈႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ ၼႂ်းဢၼ်တီႈႁဝ်းလူလႆႈသတိၼၼ်ႉ ပဵၼ်ၽၢႆႇပိူၼ်ႈၶႃႈ ဢမ်ႇၸႂ်ႈၽၢႆႇႁဝ်းၶႃႈၼႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးယိၼ်းၸူမ်းၶွပ်ႈၸႂ် ၵူၼ်းလူင်ၼႂ်းမုၵ်ႉၸုမ်း SSPP ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း SSPP ၵမ်ႈၽွင်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ၶႃႈႁဝ်းဢမ်ႇလၢတ်ႈၸိုဝ်ႈဢဝ် တေယူႇၼႂ်းၸႄႈဝဵင်းလႂ်တႄႉၼႆၶႃႈၼေႃႈ။ ၸႄႈဝဵင်းတႄႉ ၶႃႈတေလၢတ်ႈယူႇၶႃႈၼေႃႈ။ ၵူၺ်းၵႃႈ ၸိုဝ်ႈၵူၼ်းလူင်ဢၼ်ဢုပ်ႉပိူင်ႇၼႂ်းၼႃႈတီႈၸိူဝ်းၼၼ်ႉ ဢၼ်လႆႈပွႆႇပၼ်ၵူၼ်းထဝ်ႈၼႆၶႃႈၼေႃႈ။ ဢၼ်လႆႈၺွပ်းၵႂႃႇဝႃႈ တၢင်ႇတၢင်းၽိတ်းၸိူင်ႉၼၼ်ၸိူင်ႉၼႆႁေ ပွႆႇမႃးပၼ်ၶိုၼ်းၵူၼ်းထဝ်ႈၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၸွမ်း။ ၵွပ်ႈပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းလၢႆးၶႃႈၼၼ်ႉ ဢၼ်လႆႈၺွပ်းၵူၼ်းထဝ်ႈၵႂႃႇၸႃႉၵႂႃႇၸိူဝ်းၼၼ်ႉၶႃႈၼေႃႈ။ ဢၼ်လႆႈၺွပ်းၵူၼ်းထဝ်ႈၸႃႉၵႂႃႇၸိူဝ်းၼၼ်ႉ ဢၼ်လႆႈပွႆႇပၼ်ၶိုၼ်းၵူၼ်းထဝ်ႈၵူၼ်းၵႄႇၼၼ်ႉၵေႃႈ မီးလၢႆၵေႃႉ ၼႆၵေႃႈ ယိၼ်းၸူမ်း။ ၵူၺ်းၵႃႈဝႃႈ ဢၼ်ဢမ်ႇပႆႇပွႆႇပၼ်ၶိုၼ်းသမ်ႉ ပဵၼ်ၵူၼ်းၼုမ်ႇၼႆၶႃႈၼေႃႈ။ ၵူၼ်းၼုမ်ႇႁၢတ်ႇႁၢႆးဢွၼ်ႇ ဢၼ်ဝႃႈ တၢင်းၽိတ်းပႆႇပူၼ်ႉ ဢၼ်ဝႃႈၼၼ်ႉ တၢင်းၽိတ်းပႆႇပူၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ ၶႃႈႁဝ်းၸၢႆးဝၼ်း တေမႃးလၢတ်ႈၼႄဢိတ်းၼိုင်ႈ လွင်ႈတၢင်းတႃႇတေၺွပ်းၵူၼ်းလႄႈ ဢဝ်ယွၼ်းၵူၼ်းသိုၵ်းၼၼ်ႉၼႆႉ ဢမ်ႇလူဝ်ႇလႆႈႁႃတၢင်းၽိတ်း ဢမ်ႇလူဝ်ႇလႆႈတၢင်ႇတၢင်းၽိတ်းၶဝ်ဝႃႈ ဢမ်ႇလူဝ်ႇလႆႈတၢင်ႇတၢင်းၽိတ်းၶဝ်ဝႃႈ ပဵၼ်ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ဢမ်ႇလူဝ်ႇလႆႈသႂ်ႇႁၢႆႉပၢႆသီဝႃႈ ၵၢဝ်ႇၼႄဝႃႈ ပဵၼ်ၵူၼ်းသူႇသမ်းၵိၼ်ယႃႈမဝ်းၵမ်လႄႈ ၵူၼ်းၵႃႉၶၢႆယႃႈမဝ်းၵမ်ၼႆၶႃႈ။ လွင်ႈတၢင်းၶႂ်ႈၵဵပ်းသိုပ်ႇၵေႃႈ လၢတ်ႈသိုဝ်ႈသိုဝ်ႈ တီႈပေႃႈမႄႈပီႈၼွင်ႉၵူၼ်းမိူင်း။ ၵူၺ်းၵႃႈ ၵူၼ်းဢၼ်သူၸဝ်ႈၺွပ်းၵႂႃႇၸိူဝ်းၼၼ်ႉ ၶဝ်သမ်ႉဢမ်ႇယၢမ်ႈၵဵဝ်ႇၶွင်ႈၸွမ်းယႃႈမဝ်းၵမ်သေၵေႃႉလႄႈ တႃႇတေပွႆႇဢွၵ်ႇမႃးၶိုၼ်း ဢၼ်ဝႃႈၼၼ်ႉ ၵူဝ်မၼ်းမိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇၶႃႈၼႃႈ။ ၵူဝ်မၼ်းမိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇပွတ်းၵၢင် မိူၼ်ၸိူင်ႉၼင်ႇ ၸွမ်းဝၢၼ်ႈၵေးသီး မိူၼ်ၸိူင်ႉၼင်ႇ ၸွမ်းဝၢၼ်ႈၽိူင်း မိူင်းၼွင် ၵေးသီး ၶိုၼ်ႈၵႂႃႇတၢင်းမိူင်းသူႈ ၶိုၼ်ႈၵႂႃႇမိူဝ်းႁႃသီႇပေႃႉ ၵျွၵ်ႉမႄး မိူဝ်ႈပၢၼ်ပူၼ်ႉမႃးၼၼ်ႉၶႃႈၼေႃႈ။ မိူဝ်ႈပၢၼ်ပၢင်တိုၵ်းလွႆႁူဝ်ၼၼ်ႉၶႃႈ။ မိူဝ်ႈပၢၼ်ပၢင်တိုၵ်းလွႆႁူဝ်ၼၼ်ႉၶႃႈၼႃႈ။ ၵူၺ်းၵႃႈဝႃႈ ဢၼ်တီႈၶႃႈႁဝ်းဢွၵ်ႇမႃးတုၵ်းယွၼ်းၶႂ်ႈလၢတ်ႈၼႆႉၼႆႉ ဢၼ်ယိၼ်းၸူမ်းၵေႃႈ ပဵၼ်တွၼ်ႈၼိုင်ႈ၊ ဢၼ်တီႈဢွၵ်ႇမႃးသပ်းလႅင်းၵေႃႈ ထႅင်ႈတွၼ်ႈၼိုင်ႈၶႃႈ။ ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်ၵူၼ်းလီၵေႃႈမီးယူႇ၊ ဢၼ်ၵူၼ်းၵႅၵ်ႉၵေႃႈမီးယူႇၶႃႈ။ မၼ်းမီးတင်းသွင်ပႃႈသွင်ၽၢႆႇ၊ ၵူၼ်းၵႅၵ်ႉလႄႈၵူၼ်းလီ မၼ်းယူႇၸွမ်းၵၼ်။ ၵူၺ်းၵႃႈ လီဢမ်ႇပေႉၵႅၵ်ႉ ဢၼ်ဝႃႈၼၼ်ႉ လီၼႆႉမၼ်းတိုၵ်ႉမီးဢေႇ၊ ၵူၺ်းၵႃႈၵႅၵ်ႉၼၼ်ႉသမ်ႉမီးၼမ်။ ပေႃးၵဝ်ၶႃႈလၢတ်ႈၸိူင်ႉၼႆ ယႃႇၽိတ်းၸႂ်ၶႃႈၼႃႈ။ လွင်ႈတၢင်းၸိူဝ်းၼႆႉ ႁဝ်းၶႃႈမႃးထတ်းသၢင်ၵႂႃႇၸွမ်းၵၼ်။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူဝ်ႈဢွၼ်တၢင်းၼၼ်ႉ မိူဝ်ႈပၢၼ်ပၢင်တိုၵ်း RCSS လႄႈ SSPP ႁူမ်ႈၵၼ်တင်း ဝူၺ်းလီၵဝ်ႈၸုမ်းသေ တိုၵ်း RCSS ယူႇမိူင်းတႆးပွတ်းႁွင်ႇၼၼ်ႉၼႆႉ ဢၼ်လွၵ်ႇလႅၼ်ပေႃႈမႄႈပီႈၼွင်ႉၵူၼ်းမိူင်းဝႃႈ ႁဵတ်းသိုၵ်းၵူၼ်းမိူင်း တေလႆႈၵႂႃႇသွၼ်ၵၢၼ်ၵႃႈၼၼ်ႉၵႃႈၼႆႉ ၵဵပ်းသိုၵ်း 1 ဝၼ်း ၵႃႈၼၼ်ႉၵႃႈၼႆႉ ဢဝ်ၵႂႃႇသွၼ်ၵၢၼ်သိုၵ်း ဢမ်ႇတၼ်းထိုင် 14 15 ဝၼ်း ဢွၵ်ႇၼႃႈသိုၵ်း ၶဝ်ႈပၢင်တိုၵ်းၸူး RCSS မိူၼ်ၸိူင်ႉၼင်ႇ ၵူၼ်းႁဝ်းၶႃႈ ၵူၼ်းတႆးႁဝ်းၶႃႈ တီႈလွႆႁူဝ်ၼၼ်ႉၶႃႈၼႃႈ။ တီႈလွႆႁူဝ်ၼၼ်ႉ တႆးႁဝ်းၶႃႈ တၢႆၼမ်တၢၼ်ႇႁိုဝ် တႆးႁဝ်းၶႃႈ တူၵ်းသုမ်းတၢၼ်ႇႁိုဝ် ဢၼ်ဝႃႈၼၼ်ႉ လီလႆႈဝူၼ်ႉတူၺ်းၶႃႈ။ လီလႆႈဢဝ်ၼၼ်ႉမႃးပဵၼ်တွၼ်ႈသွၼ်ႁဝ်းၶႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူၼ်ၸိူင်ႉသီႇပေႃႉၼႆႉၵေႃႈ သီႇပေႃႉ ၵျွၵ်ႉမႄးၼႆႉၵေႃႈ လုၵ်ႈဢွၼ်ႇတႆးႁဝ်းၶႃႈ တၢႆၼမ်တၢၼ်ႇႁိုဝ် တၢႆၼမ်မွၵ်ႈႁိုဝ် ဢၼ်ဝႃႈၼၼ်ႉ လီလႆႈႁူႉၶႃႈ။ လီလႆႈႁူႉ လီၵဵပ်းဢဝ်မႃးပဵၼ်တွၼ်ႈသွၼ်ႁဝ်းၶႃႈ။ ယႃႇပေလွၵ်ႇၺွပ်းဢဝ်ၵူၼ်းၵႂႃႇႁဵတ်းသိုၵ်း။ မိူဝ်ႈသူလွၵ်ႇလႅၼ်ပိူၼ်ႈၵႂႃႇႁဵတ်းႁေ ဢမ်ႇလႆႈၵႂႃႇပႃးၸႂ်ပိူၼ်ႈၼၼ်ႉ ၵႂႃႇယဝ်ႉ ပေႃးၵႂႃႇယဝ်ႉၼႆ ၵူၼ်းဢမ်ႇပႃးၸႂ်ၵႂႃႇၼၼ်ႉ တႃႇတေၶႂ်ႈယူႇၸွမ်းၼႂ်းမုၵ်ႉၸုမ်း တႃႇတေၶႂ်ႈႁဵတ်းသိုၵ်းၼၼ်ႉၼႆ တေလႆႈၸႂ်ႉဢႃႇၼႃႇ တေလႆႈၸႂ်ႉဢႃႇမိင်ႉ တဵၵ်းတဵင်ၶဝ်လႄႈယူႇၵူၺ်း။ ဢမ်ႇလႆႈတူဝ်ၶဝ် လႆႈတူဝ်ၶဝ်ၵႂႃႇသေတႃႉ ဢမ်ႇလႆႈၸႂ်ၶဝ်ၵႂႃႇၼၼ်ႉ ပေႃးဝၼ်းၼိုင်ႈမႃး ၶဝ်လၵ်ႉပၢႆႈႁိုဝ် ဢမ်ႇၼၼ်ၵေႃႈ ဢၼ်ဝူၼ်ႉဝႃႈ ပေႃးၵဝ်ပၢႆႈယဝ်ႉ ၵဝ်တေလႅပ်ႈဢမ်ႇလွတ်ႈ ၶဝ်ဢဝ်ၵွင်ႈၵႂၢင်ႇၵႂႃႇ သမ်ႉတေၵၢဝ်ႇၼႄဝႃႈ ပဵၼ်ၵူၼ်းလၵ်ႉပၢႆႈဢိူဝ်ႈ ပဵၼ်ၵူၼ်းသိုၵ်းလၵ်ႉပၢႆႈဢိူဝ်ႈ ဢဝ်ၵွင်ႈႁဝ်းလၵ်ႉပၢႆႈ။ ဢၼ်ၼႆႉသမ်ႉတေမိူဝ်းပၼ်တၢမ်ႇပေႃႈမႄႈမၼ်း တင်းႁိူၼ်းတင်းယေး ပၼ်တၢမ်ႇမၼ်း ပီႈၼွင်ႉၸိူဝ်ႉၶိူဝ်းမၼ်း မိူၼ်ၸိူင်ႉၼင်ႇ ဢၼ်ႁဵတ်းယူႇပွတ်းထုင်ႉ ပုင်ဢၼ်မတ်ႉ ပၢႆႈလၵ်ႉပၢႆႈ သမ်ႉၵႂႃႇမတ်ႉၼွင်ႉၸၢႆးမႃး ပေႃႉထူပ်း ၸႅတ်ႈထၢမ် ႁႅမ်ႁွင်ႉ သဵင်ႁွင်ႉသဵင်ႁႆႈ ပေႃးပၼ်ၼၼ်ႉ ဢမ်ႇလီပဵၼ်။ ယႃႇပေႁႂ်ႈမၼ်းပဵၼ်ၶႃႈ၊ ဢမ်ႇၸႂ်ႈဝႃႈဢမ်ႇလီပဵၼ်၊ ယႃႇပေႁႂ်ႈမၼ်းပဵၼ်၊ မၼ်းတိုၼ်းဢမ်ႇလီပဵၼ်ၶႃႈ။ လွင်ႈတၢင်းၸိူဝ်းၼႆႉၼႆႉ ႁဝ်းၶႃႈၶိုၼ်းမႃးထတ်းတူၺ်း။ ၵူၺ်းၵႃႈဝႃႈ ဢၼ်သူၸဝ်ႈႁဵတ်းၼၼ်ႉ လွင်ႈဝႃႈ ၵူတ်ႇလၢင်ႉၽဵဝ်ႈမူၺ်ႉယႃႈမဝ်းၵမ် လႄႈ ၵူၼ်းသူသမ်ႉၵိၼ်ယႃႈမဝ်းၵမ် မိူၼ်ၸိူင်ႉၼင်ႇ တီႈၼႂ်းၸႄႈဝဵင်းလၢႆးၶႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းၸၵႃႉ ၵူၼ်းမိူၵ်ႈၵူၼ်းလိူင်ႇလၢႆလၢႆၶႃႈ၊ ၵူၼ်းဢၼ်မီးၵွင်ႈမီးၵၢင်ႇလၢႆလၢႆၶႃႈ၊ ၶဝ်ႈဝဵင်းဢွၵ်ႇဝဵင်းၼႆႉ ပဵၼ်ၸုမ်းဢၢႆႈမိူၵ်ႈလၢႆလၢႆၶႃႈ ၼႃႈ။ ဢမ်ႇမီးၸုမ်းၸွႆႈလိူဝ်ၵူၼ်းမိူင်း၊ ဢမ်ႇမီးၸုမ်းဢီးလူၵူၼ်းမိူင်း။ ဢၼ်ၼႆႉၶႃႈ ၽူႈလၵ်ႉၵူၼ်းၸူၼ်ၼမ်လိူင်ႇၶိုၼ်ႈမႃး။ ၵူၺ်းၵႃႈ ၽူႈလၵ်ႉၵူၼ်းၸူၼ်ၼမ်လိူင်ႇၶိုၼ်ႈမႃးၼၼ်ႉ ႁဵတ်းသင်ၸဝ်ႈၶဝ် ဢၼ်ပဵၼ်ၸဝ်ႈၸႄႈဝဵင်းၵေႃႈလီ၊ ဢၼ်ပဵၼ်ၵူၼ်းဢုပ်ႉပိူင်ႇၼႂ်းပွၵ်ႉၼႂ်းယွမ်ႇၵေႃႈလီ လီလႆႈထတ်းၶႃႈဢေႃႈ။ ဢမ်ႇၸႂ်ႈၵူၼ်းႁဵတ်းၵိၼ်ၵၢၼ် ႁႂ်ႈသႂ်ႇၵိၼ်သူၼ်ဢွၼ်ႇႁေ ထၢင်ႇၽိတ်း ၶဝ်ယုမ်ႇယမ်ဝႃႈ ၼႂ်းတူဝ်ၶဝ်ၼၼ်ႉ ဢမ်ႇမီးတၢင်းၽိတ်းလႄႈ ၶဝ်ၵႂႃႇ လွတ်ႈလွတ်ႈလႅဝ်းလႅဝ်း ၵႂႃႇႁဵတ်းၸိူင်ႉၼၼ်ၸိူင်ႉၼႆၼႆႉ ႁဵတ်းၵၢၼ်ၵိၼ်ႁႂ်ႈသႂ်ႇၵိၼ်သူၼ်ၼႆႉ သူၸဝ်ႈသမ်ႉၵၢဝ်ႇၼႄဝႃႈ ၶဝ်ပဵၼ်ၵူၼ်း သူသမ်ႉၵိၼ်ယႃႈမဝ်းၵမ်လႄႈ ၶၢႆယႃႈမဝ်းၵမ် ဢၼ်ၼႆႉၵေႃႈ ဢမ်ႇပႆႇထုၵ်ႇလီပဵၼ်ၶႃႈ ၼႃႈ၊ ဢမ်ႇပႆႇထုၵ်ႇလီပဵၼ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈႁဝ်းၶႃႈတေႁဵတ်းၸိူင်ႉႁိုဝ်ၵႂႃႇၼႆ ႁဝ်းမႃးတူၺ်း ၸွမ်းငဝ်းလၢႆးပိူင်ပဵၼ်ၼႆႉ သူၸဝ်ႈတေၶႂ်ႈႁဵတ်းၸိူင်ႉႁိုဝ်တေႃႇတႆးတႄႉတႄႉ၊ တေဝၢင်းၽႅၼ်ၸိူင်ႉႁိုဝ်တေႃႇတႆးတႄႉတႄႉၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်ၵဝ်ၶႃႈႁူႉလႄႈ ဢၼ်ၵဝ်ၶႃႈၶႂ်ႈပၼ်ၾၢင်ႉတိူၼ်ၼႆႉ ဢမ်ႇထုၵ်ႇလီၸႂ်ႉဢႃႇၼႃႇၸိူင်ႉၼႆသေ ၵဵပ်းသိုၵ်းၶႃႈ ၼႃႈ။ ပေႃးသူၸဝ်ႈၶႂ်ႈႁူႉႁၼ်ဝႃႈ ၵၢၼ်ၵဵပ်းသိုၵ်းဢၼ်ဝႃႈၼႆႉ တေႁဵတ်းႁႂ်ႈတပ်ႉသိုၵ်းသူ ယိင်ႈယႂ်ႇ လႄႈ ၼမ်ၶိုၼ်ႈမႃးတႄႉတႄႉၼၼ်ႉ ဢမ်ႇတၢပ်ႈလူဝ်ႇႁဵတ်းၸိူင်ႉၼႆၶႃႈ။ ၽေႃႇၼမ်ႉၼႄတူဝ် ၽေႃႇၼမ်ႉၼႄတူဝ် ႁဵတ်းၼႄပေႃႇလသီႇ ၸီႉၼႄသဵၼ်ႈတၢင်းႁူမ်ႇလူမ်ႈ ႁႄႉၵင်ႈပၼ် ၽေးၶဵၼ်ၵူၼ်းမိူင်း။ ဢၼ်ၼႆႉ သူၸဝ်ႈဢမ်ႇလူဝ်ႇလႆႈၵဵပ်း၊ သူၸဝ်ႈဢမ်ႇလူဝ်ႇလႆႈၵႂႃႇတုၵ်းယွၼ်း၊ သူၸဝ်ႈဢမ်ႇလူဝ်ႇလႆႈၵႂႃႇမတ်ႉ၊ သူၸဝ်ႈဢမ်ႇလူဝ်ႇလႆႈၵႂႃႇဢထမ်ႇမတဵၵ်းတဵင်ၶႃႈ။ ၵူၼ်းၼၼ်ႉ ပေႃးသူၸဝ်ႈႁဵတ်းလႆႈပေႃႇလသီႇ ဢၼ်ၵဝ်ၶႃႈလၢတ်ႈမႃးၸိူဝ်းၼႆႉၼႆႉ ဢမ်ႇမီးၽႂ်ၶႃႈ ဢမ်ႇႁၵ်ႉၸိူဝ်ႉၸၢတ်ႈ၊ ဢမ်ႇမီးၽႂ်ၶႃႈ ဢမ်ႇႁၵ်ႉဝၢၼ်ႈမိူင်း၊ ဢမ်ႇမီးၽႂ်ၶႃႈ ၶႂ်ႈပွႆႇဝၢၼ်ႈပႅတ်ႈမိူင်းသေၵႂႃႇ ယူႇတၢင်ႇတီႈသီႇလႅၼ်ႇ လူၺ်ႈၵႂႃႇပဵၼ်ၶႅၵ်ႇပိူၼ်ႈႁေ ဢမ်ႇမီးဢႃႇၼႃႇ။ မၼ်းဢမ်ႇမိူၼ်မၢၼ်ႈ မႃးပဵၼ်ၶႅၵ်ႇမိူင်းတႆး။ မၢၼ်ႈပဵၼ်ၶႅၵ်ႇမိူင်းတႆးၼႆႉ မႃးပေႉၵိၼ်ၸဝ်ႈႁိူၼ်း။ မိူၼ်ၸိူင်ႉၼင်ႇ သူၸဝ်ႈပဵၼ်ၸဝ်ႈႁိူၼ်းၵေႃႈ သူၸဝ်ႈပၢႆၵမ်ၵွင်ႈသေ ဢမ်ႇမီးဢႃႇၼႃႇတႃႇတေတေႃႇသူႈလႄႈ တိုၵ်းတေႃးပႅတ်ႈမၢၼ်ႈၼၼ်ႉ မၼ်းမိူၼ်ၸိူင်ႉၼၼ်ၶႃႈဢေႃႈ။ ပေႃးထၢမ်ဝႃႈ သူပၢႆႈၵႂႃႇမိူင်းထႆးၼၼ်ႉ သူသမ်ႉႁၵ်ႉဝၢၼ်ႈႁၵ်ႉမိူင်းၼႃႇႁႃႉၼႆ ႁဝ်းၶႃႈၵေႃႈ ဢမ်ႇလႆႈၸင်းဝၢၼ်ႈၸင်းမိူင်းၶႃႈလူး၊ ႁဝ်းၶႃႈၵေႃႈ ဢမ်ႇလႆႈပွႆႇၽႃႈပႅတ်ႈဝၢၼ်ႈမိူင်းႁဝ်းၶႃႈလူး၊ ဢမ်ႇၸႂ်ႈၶႃႈၼႄႇ။ မိူၼ်ၸိူင်ႉသူၸဝ်ႈ ပေႃးၵဝ်ၶႃႈၶိုၼ်းမႃးထၢမ်ဝႃႈ ဢၼ်သူၸဝ်ႈ ၵမ်ၵွင်ႈႁေဝႃႈ ႁၵ်ႉၸိူဝ်ႉၸၢတ်ႈဢိူဝ်ႈ ႁၵ်ႉဝၢၼ်ႈမိူင်းဢိူဝ်ႈ၊ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈႁၵ်ႉၸိူဝ်ႉၸၢတ်ႈ ႁၵ်ႉဝၢၼ်ႈမိူင်း ႁၵ်ႉပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၵုမ်းၵမ်ၼၼ်ႉ ၵူၼ်းမိူင်းလႆႈၵႂႃႇမႃး လွတ်ႈလွတ်ႈလႅဝ်းလႅဝ်းယဝ်ႉၼႄႇ၊ ႁႃၵိၼ်လဵင်ႉတွင်ႉ လွတ်ႈလွတ်ႈလႅဝ်းလႅဝ်းယဝ်ႉၼႄႇ၊ ၵႂႃႇမႃးဢမ်ႇလႆႈၵူဝ်သင်ယဝ်ႉၼႄႇ။ ပေႃးၵဝ်ၶႃႈထၢမ်ၸိူင်ႉၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ထႅင်ႈၶႃႈ၊ ယႃႇပေၽိတ်းၸႂ်ၶႃႈၼႃႈ လွင်ႈၼႆႉ။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈသူၸဝ်ႈယူႇၼႆႉ ဢမ်ႇဝႃႈပွတ်းလႂ်တွၼ်ႈလႂ်ၼႆႉ ၽူႈလၵ်ႉၵူၼ်းၸူၼ် ၼမ်လိူင်ႇၶိုၼ်ႈ၊ ၵူၼ်းသူသမ်ႉၵိၼ်ယႃႈမဝ်းၵမ် ၼမ်ၶိုၼ်ႈ။ ၵူၺ်းၵႃႈ ၵူၼ်းဢၼ်သူသမ်ႉၵိၼ်ယႃႈမဝ်းၵမ်တႄႉတႄႉၼၼ်ႉၼႃႇ သူၸဝ်ႈဢမ်ႇတွၼ်ႉၺွပ်းလႆႈသေပွၵ်ႈၼႃႈ၊ ဢမ်ႇတွၼ်ႉၺွပ်းလႆႈသေပွၵ်ႈၶႃႈ။ ၵူၺ်းၵႃႈ ဢၼ်ဢမ်ႇမီးတၢင်းၽိတ်းသင် ဢၼ်ဢမ်ႇမီးတၢင်းၽိတ်းသင် ဢၼ်သူၸင်း မိူၼ်ၸိူင်ႉဢၼ်သူယိုဝ်းပႅတ်ႈ ႁႅမ်တၢႆပႅတ်ႈၵူၼ်းတီႈလႂ်ၶႃႈၼၼ်ႉ ၶႃႈပေႃးလိုမ်းၵႂႃႇ 2-3 ဝၼ်းပူၼ်ႉမႃးၼႆႉ ၼႃႈ။ ဢၼ်ၼၼ်ႉ မၼ်းဢမ်ႇၸႂ်ႈၵူၼ်းၶၢႆယႃႈၶႃႈ၊ မၼ်းဢမ်ႇၸႂ်ႈၵူၼ်းၵိၼ်ယႃႈ၊ မၼ်းပဵၼ်ၵူၼ်းလူင်ၼႂ်းဝၢၼ်ႈၵွၼ်ႇၶႃႈၼၼ်ႉ။ ပဵၼ်ၵူၼ်းလူင်ၼႂ်းဝၢၼ်ႈလႄႈ ဢဝ်ယႃႈမႃႉၼႆႉ ပူဝ်ႉသႂ်ႇပၼ်မၼ်းႁေ ႁႅမ်တၢႆပႅတ်ႈမၼ်း ဢၼ်ၼႆႉၵေႃႈ ဢမ်ႇလီႁဵတ်းၶႃႈ။ ဢၼ်ၼႆႉၵေႃႈ ဢမ်ႇလီႁဵတ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းဢဝ်ၵၼ်တၢႆယူႇတိၵ်းတိၵ်းၼႆ ႁဝ်းဢဝ်ၵူၼ်းထဝ်ႈတၢႆၵေႃႉၼိုင်ႈၵေႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း တိုၼ်းတေၸင်းႁဝ်းၶႃႈမႃး တင်းမူတ်းတင်းသဵင်ႈဢႃႈ။ ဢမ်ႇဝႃႈၸိူဝ်ႉၶိူဝ်းပီႈၼွင်ႉမၼ်းမီးလၢႆၵေႃႉ မၼ်းၵေႃႈတေတင်း ၸင်းတပ်ႉသိုၵ်းႁဝ်းမႃးၵမ်းလဵဝ်ဢႃႈ။ လွင်ႈၽွမ်ႉႁူမ်ႈ လွင်ႈလႆႈၸႂ်တႆးႁဝ်းၶႃႈ မၼ်းတေမႃးမိူဝ်ႈလႂ်ၶႃႈ။ ဢၼ်ၼႆႉၶႃႈဢေႃႈ ဢၼ်ၼႆႉ ဢၼ်ပႆႇပွႆႇပၼ်ၼႆႉ တေတၢင်ႇတၢင်းၽိတ်းဢီႈသင်တႄႉတႄႉ ႁဝ်းၶႃႈၵေႃႈ ဢမ်ႇပႆႇႁူႉၶႃႈ။ တီႈၸႄႈဝဵင်းလၢႆးၶႃႈၼႆႉ ၼႃႈ တီႈၸႄႈဝဵင်းလၢႆးၶႃႈၼႆႉ ၵွပ်ႈပိူဝ်ႈသင်လႄႈ မိူဝ်ႈလဵဝ်ၼႆႉ ၸုမ်းၵူၼ်းၸိူဝ်းၼႆႉ ၵူၼ်းၼုမ်ႇၼႆႉ ၵိုတ်းယူႇတႃႇၵူၼ်း 20 ပၢႆ ယူႇဝႆႉတီႈ ၸႄႈဝဵင်းလၢႆးၶႃႈ ယူႇဝႆႉၼႂ်း ၵူၺ်းၵႃႈ ၶႃႈႁဝ်းတေဢမ်ႇလၢတ်ႈတီႈမၢၼ်ႇမႅၼ်ႈၶႃႈၼေႃႈ၊ ၶႃႈႁဝ်းတေဢမ်ႇလၢတ်ႈတီႈၽဵၼ်ႈၽဵၼ်ႈ ၵူဝ်မၼ်းၵႂႃႇၼႃႇ။ မိူၼ်ၸိူင်ႉၼင်ႇ ၵႃႈတီႈၵျွင်းမုၼ်ၸဝ်ႈႁႃႉ တီႈၼႂ်းဝၢၼ်ႈၼၼ်ႉႁႃႉၼႆ ပေႃးၶႃႈႁဝ်းလၢတ်ႈၵႂႃႇသိုဝ်ႈသိုဝ်ႈၼႆ ၵူဝ်မၼ်းၵႂႃႇတုမ်ႉတိူဝ်ႉ ၽၵ်းၵႃႈၵူၼ်းမိူင်းႁဝ်းၶႃႈလႄႈသင် ၸုမ်းသင်ၶႃႇႁဝ်းၶႃႈလႄႈသင်ၼႆ ၶႃႈႁဝ်းတေဢမ်ႇလၢတ်ႈပႃးၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈၽူႈထွမ်ႇၶၢဝ်ႇၶဝ် ထတ်းသၢင်သေ ပၼ်ႁႅင်းၶၢဝ်ႇၸၢႆးဝၼ်းၵေႃႈလီ ဢမ်ႇပၼ်ႁႅင်းၶၢဝ်ႇၸၢႆးဝၼ်းၵေႃႈလီ ပေႃးၵဝ်ၶႃႈလၢတ်ႈၵႂႃႇသိုဝ်ႈသိုဝ်ႈၼႆ မိူၼ်ၸိူင်ႉၼင်ႇ ၶဝ်ဢမ်ႇၵဵၼ်ဢၽၢၼ်ႇၸႂ်ႁႃႉၼႆ ၸုမ်းသင်ၶႃႇႁဝ်းၶႃႈ ပွတ်းတွၼ်ႈၼၼ်ႉၵေႃႈ တေလိူတ်ႇမႆႈ။ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းဝၢၼ်ႈၼႂ်းသူၼ်ၸိူဝ်းၼၼ်ႉၵေႃႈ တေလိူတ်ႇမႆႈၼႆ ၶႃႈႁဝ်းတေဢမ်ႇလၢတ်ႈဝၢၼ်ႈမၼ်း တေဢမ်ႇလၢတ်ႈၵျွင်းမၼ်း တီႈဢၼ်ၶဝ်ၵႂႃႇၵုမ်းၶင်ဝႆႉၼၼ်ႉၶႃႈၼႃႈ။ ဢေႃႈၶႃႈ ၼႆႉၵေႃႈ ႁႂ်ႈပွင်ႇၸႂ်ပၼ်ၶၢဝ်ႇၸၢႆးဝၼ်းဢိတ်းၼိုင်ႈ။ ဢေႃႈၶႃႈ လွင်ႈ SSPP ၵေႃႈ မီးၵႃႈၼႆႉၼႆၶႃႈၼေႃႈ။ ၵမ်းၼႆႉၵေႃႈ တေမႃးၽၢၵ်ႇထိုင် RCSS/SSA ႁဝ်းၶႃႈဢိတ်းၼိုင်ႈ။ SSA ႁဝ်းၶႃႈဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ဢၼ်တီႈၼႂ်းၼႃႈတီႈ RCSS ႁဝ်းၶႃႈၵုမ်းၵမ် ၵူႈၽၢႆႇၽၢႆႇ ၵူႈတီႈတီႈၼၼ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ တီႈၶႂ်ႈၽၢၵ်ႇထိုင် RCSS/SSA ႁဝ်းၶႃႈ သတိတႄႉတႄႉဝႃႈဝႃႈၶႃႈၼႃႈ။ ၵွပ်ႈပိူဝ်ႈသင်ၼႆ ၼႂ်းၶၢဝ်ႇငၢဝ်းလၢႆးၵၢၼ်တူင်ႉၼိုင်သိုၵ်းဝႃႉ ႁၢဝ်ႈႁႅင်းမႃးၵူႈမိူဝ်ႈၵူႈဝၼ်း။ ၵွပ်ႈပိူဝ်ႈသင်လႄႈ ၶၢဝ်ႇဢၼ်ၼႆႉ လုၵ်ႉတီႈလႂ်မႃးၼႆၶႃႈ၊ လုၵ်ႉတီႈ ၵူၼ်းၼႂ်းၸုမ်းသိုၵ်းဝႃႉ UWSA ဢၼ်ႁၵ်ႉၸိူဝ်ႉၸၢတ်ႈ ဝၢၼ်ႈမိူင်းတႆးႁဝ်းၶႃႈ လႄႈ ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ဢွၵ်ႇမႃးပၼ်ၾၢင်ႉ မိူၼ်ၸိူင်ႉၼင်ႇ RCSS ၼႆႉ ၶဝ်ယုမ်ႇၸႂ်ဝႃႉ ၼႃႇဢလႃးၼႆၶႃႈၼေႃႈ။ ယုမ်ႇၸႂ်ဝႃႉ ၼႃႇဢလႃး မိူၼ်ၸိူင်ႉၼင်ႇ ပွတ်းလွႆၵေႃႇဝၼ်း လွႆလမ် ၸွမ်းၶႅပ်ႇဢၼ်ႁဝ်းယူႇၸမ်ၵၼ်ၼႆႉ ၶႂ်ႈဝႃႈ RCSS ၼၼ်ႉ ပွႆႇၼႃႈတီႈ လူမ်ၼႃႇဢလႃး ယုမ်ႇၸႂ်ဝႃႉ ၼႃႇဢလႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉ သူၸဝ်ႈယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈၵေႃႈဢမ်ႇဝႃႈသင်။ ဢၼ်ၼႆႉပဵၼ်ဝႃႉၸႅတ်ႈၸႅတ်ႈၶႃႈၼႃႈ။ ၵူၺ်းၵႃႈဝႃႈ ဝႃႉၸႅတ်ႈၸႅတ်ႈ ဢၼ်တီႈပၼ်တၢင်းႁၼ်ထိုင်ၶႃႈမႃးၼႆႉ ၵွပ်ႈသင် ပိူၼ်ႈတေဢၢၼ်းၶႂ်ႈၵူတ်ႇလၢင်ႉပႅတ်ႈ RCSS ၸွမ်းလႅၼ်လိၼ် မိူၼ်ၸိူင်ႉၼင်ႇ တေဢဝ်မႄႈႁွင်ႈသွၼ် ထိုင်ၵဵင်းႁၢႆး ထိုင်ၵဵင်းႁၢႆးၼႆႉၶႃႈၼေႃႈ၊ ထိုင်ၵဵင်းႁၢႆး ထိုင်ပွတ်းဢၼ် RCSS ၶဝ်ယူႇၼႆႉ။ ၵွပ်ႈသင် ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ RCSS မႃးတင်ႈထိၼ်ႇထၢၼ်ၸွမ်းလႅၼ်လိၼ်ၼႆႉ မိူၼ်ၸိူင်ႉၼင်ႇ မိူဝ်ႈၵူႈပွၵ်ႈၼႆႉ တၢင်းတေႃႉသူင်ႇယႃႈမဝ်းၵမ်ၼၼ်ႉ မိူၼ်ၸိူင်ႉၼင်ႇ တေဢဝ်တၢင်းမႄႈႁွင်ႈသွၼ် တေႃႇထိုင်မိူင်းထႆးတွၼ်ႈၼိူဝ်ၼႆႉ ဢဝ်ၶဝ်ႈလႆႈၵူႈတၢင်း။ ၵူၺ်းၵႃႈ ဝၢႆးသေ RCSS SSA မႃးတင်ႈထၢၼ်တီႈလွႆတႆးလႅင်းယဝ်ႉ လွင်ႈတၢင်းတေႃႉသူင်ႇယႃႈမဝ်းၵမ် လူတ်းဢေႇလူင်းလႄႈ သမ်ႉမီးတၢင်းဢၼ်ၵႅပ်ႈၵႅပ်ႈ တႃႇတေသူင်ႇၶဝ်ႈၼၼ်ႉ ၶႂ်ႈဝႃႈ သုမ်းၵူႈဝၼ်း သုမ်းၵူႈဝၼ်းၶႃႈ။ လွင်ႈၵႃႉၶၢႆယႃႈမဝ်းၵမ်ၼႆႉ ဢၼ်တီႈဝႃႉၶဝ်ဝႃႈ ႁဝ်းဢမ်ႇလႆႈႁဵတ်း ဢၼ်ဝႃႈၼၼ်ႉ ဢမ်ႇၸႂ်ႈၶႃႈ။ ယႃႈမႃႉၼႆႉ ဢၼ်တီႈၶဝ်လၢတ်ႈမႃးၼၼ်ႉ ႁဝ်းမီးၵူၼ်းဢွၵ်ႇၼႃႈႁပ်ႉတႅၼ်းလႄႈ ၸင်ႇလႆႈဝႃႈ ဝႃႉႁဝ်းၼႆႉ ၵူတ်ႇလၢင်ႉၽဵဝ်ႈမူၺ်ႉယႃႈမဝ်းၵမ် ဢၼ်ဝႃႈၼၼ်ႉ ၸွင်ႇတႆးသူပွင်ႇၸႂ်ၼႆၶႃႈၼေႃႈ။ ၵူၺ်းၵႃႈ ၽႅၼ်ႇလိၼ်ဢၼ်ၼႆႉ မၼ်းဢမ်ႇၸႂ်ႈၽႅၼ်ႇလိၼ်မိူင်းမၢၼ်ႈ။ ၽၢႆႇၽူႈယႂ်ႇၵူၼ်းလူင်ႁဝ်းၶႃႈ သမ်ႉၵႂႃႇတုၵ်းယွၼ်းတီႈမၢၼ်ႈ ဢၢၼ်းဢဝ်ပီႈၼႄႇ ဢၢၼ်းႁဵတ်းပီႈၼႄႇ ဢၢၼ်းဢဝ်ၼႃႈလိၼ်မိူင်းတႆးၼႆႉ ၼႃႇ ဢၢၼ်းဢဝ်ၼႃႈလိၼ်မိူင်းတႆးၼႆႉ ပဵၼ်မိူင်းဝႃႉ။ ၽၢႆႇဢွၵ်ႇၶူင်းတင်းမူတ်းတင်းသဵင်ႈၼႆႉ တေဢမ်ႇႁႂ်ႈပၼ်သိုၵ်းတႆး မီးသေၵေႃႉလႄႈ မီးသေၸုမ်း။ တေဢမ်ႇဢၢၼ်းပၼ်ႁႂ်ႈသိုၵ်းတႆး မီးသေၵေႃႉ မီးသေၸုမ်း။ ပေႃးႁဝ်းၶႃႈလၢတ်ႈ ပေႃးၵဝ်ၶႃႈလၢတ်ႈၵႂႃႇၸိူင်ႉၼႆ ယႃႇပေလၢတ်ႈဝႃႈ ၸိုဝ်ႈၼၼ်ႉၸိုဝ်ႈၼႆႉ။ ၵဝ်ၶႃႈယုမ်ႇၸႂ်ၸၢႆးဝၼ်း လႄႈ ၵဝ်ၶႃႈလၢတ်ႈ။ ၵွပ်ႈပိူဝ်ႈၼၼ်လႄႈ မၢင်ၵေႃႉ တီႈဢၼ်ၵဝ်ၶႃႈလၢတ်ႈၵႂႃႇၸိူဝ်းၼၼ်ႉၼႆႉ ၶဝ်ဢဝ်ၸိုဝ်ႈၵဝ်ၶႃႈဢွၵ်ႇပႃးၼၼ်ႉ ၵဝ်ၶႃႈဢမ်ႇၵႄႇၼပ်ႉႁၢၼ်ႉၸႂ်သေဢိတ်း။ ၵွပ်ႈသင်လႄႈ ၵဝ်ၶႃႈပဵၼ်ဝႃႉ ၵဝ်ၶႃႈသမ်ႉႁၵ်ႉမိူင်းတႆးလႃႇ။ လုၵ်ႈလၢင်းၼၢင်းမေးၵဝ်ၶႃႈၵေႃႈ ဢမ်ႇၸႂ်ႈတႆး၊ ၵူၺ်းၵႃႈ ဢၼ်ႁဝ်းယူႇၼႆႉ မၼ်းပဵၼ်ၽႅၼ်ႇလိၼ်တႆး၊ ဢၼ်ၼႆႉၵဝ်ၶႃႈပွင်ႇၸႂ်ဢေႃႈ။ ၵူၺ်းၵႃႈ ဢၼ်ဝႃႈ ၽၢႆႇတၢင်းဢွၵ်ႇၶူင်းၼႆႉ တေဢမ်ႇပၼ်သိုၵ်းတႆးယူႇသေၵေႃႉသေၸုမ်းၼႆႉ ၽိတ်းၶႃႈ။ ၽိတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈမၼ်းၸဝ်ႈလၢတ်ႈမႃးၼၼ်ႉၵေႃႈ မီးတီႈပွင်ႇ ၵႂၢမ်းလိုၵ်ႉမၼ်းၵႂႃႇၵႆဝႆႉၶႃႈ။ ၵူၺ်းၵႃႈ လွင်ႈတၢင်းဢၼ်ဝႃႈ RCSS SSA ႁဝ်းၵႅၼ်ႇၶႅင် မၼ်ႈၵိုမ်းၼႆႉ ၵူၺ်းၵႃႈ ႁဝ်းၶႃႈယႃႇပေဝႆႉသတိ ႁဝ်းၶႃႈဢမ်ႇလူဝ်ႇလႆႈဝႆႉသတိမဝ်မၢင်လႃးလႃးၶႃႈ။ ဢမ်ႇလူဝ်ႇလႆႈဝႆႉသတိမဝ်မၢင်လႃးလႃး။ ၵွပ်ႈပိူဝ်ႈသင်လႄႈ ယႃႇပေဝႆႉသတိမဝ်မၢင်ၼႆႉ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၶႃႈၼႃႇ ဢၼ်တီႈၶဝ်လၢတ်ႈမႃးၼႆႉ မႅၼ်ႈၶဝ် မႅၼ်ႈၶဝ်။ ၵမ်းၼႆႉ ၽၢႆႇဢွၵ်ႇၶူင်းၼႆႉ ၶဝ်တေဢၢၼ်းႁႂ်ႈမၼ်းပဵၼ်ဝႃႉတႂ်ႈဝႃႉၼိူဝ် ပွင်ႇၵၼ်မူတ်းၶႃႈ။ ပေႃးဝႃႉၼႆႉ မၼ်းမီးယူႇသၢမ်ၸုမ်း၊ သၢမ်ၸုမ်းၼႆႉ ဢၼ်တူင်ႉၼိုင်ၵၢၼ်သိုၵ်းၼႆႉ မီးယူႇသွင်ၸုမ်းယႂ်ႇယႂ်ႇၶဝ်ၼႃႇ၊ မီးယူႇသွင်ၸုမ်းယႂ်ႇယႂ်ႇ။ ဢၼ်တူင်ႉၼိုင်ၵၢၼ်သိုၵ်းလႄႈ ဢၼ်ၽိုတ်ႉၼႃႈတီႈ ဢၼ်ၶႂ်ႈဢဝ်ၼႃႈတီႈမိူင်းတႆးပွတ်းဢွၵ်ႇၶူင်း ႁႂ်ႈမၼ်းပွင်ႇၵၼ်ၵွၼ်ႇ။ ပေႃးဝႃႈ ၼႃႈတီႈမိူင်းတႆးပွတ်းဢွၵ်ႇၶူင်း ဢမ်ႇမီးသိုၵ်းတႆးႁဝ်းၶႃႈသေၸုမ်းယဝ်ႉ ပေႃးၼႆ ၽၢႆႇတူၵ်းၶူင်းၵေႃႈ တေၽိူမ်ႉၶဝ်ႈမႃးထႅင်ႈ။ ၵွပ်ႈပိူဝ်ႈသင်လႄႈ ပေႃးဝႃႈ ၶဝ်လႆႈတၢင်းၽၢႆႇဢွၵ်ႇၶူင်းမူတ်းမူတ်း မီးသိုၵ်းတႆးႁဝ်း ၸွမ်းတႃႈၽင်ႇၶူင်းဝႃႈသင်သင်ၸိူဝ်းၼႆႉ ၶဝ်တေဢဝ်ပဵၼ်ၼႃႈလိၼ်ဢုပ်ႉပိူင်ႇၶဝ်ၵႂႃႇသေ တႃႇတေၽႅၼ်ၵၢၼ်ဝၢင်းသိုၵ်း တႃႇတေတိုၵ်းႁိပ်ႇ RCSS ပဵၼ်ဢၼ်ငၢႆႈဢိတ်းၵူၺ်းၼႆၶႃႈ။ လွၵ်းလၢႆးတီႈဢၼ်ၶဝ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ ၶဝ်ဢၢၼ်းဢဝ်သေမိူင်းတႆးပွတ်းဢွၵ်ႇၶူင်းၼႆႉသေ ဢမ်ႇၵႃး ၵမ်းၼႆႉ မိူင်းတႆးပွတ်းတၢင်းတူၵ်းၶူင်းဢႃႈ ဢၼ်ၼႆႉ ၶဝ်တေၸႂ်ႉၶႃႈလိပ်းၶဝ် ထူဝ်းသိုၵ်းဢွၼ်တၢင်းႁေ ၶဝ်ၸင်ႇၵွႆႈၶဝ်ႈဢဝ်ဢုပ်ႉပိူင်ႇ ဝၢင်းၽႅၼ်ၵၢၼ်သိုၵ်းႁေ ပၵ်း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 ၵႂႃႇႁဵတ်းၼႆ။ ၶဝ်တေဢမ်ႇလႆႈသုမ်းမၢၵ်ႇၵွင်ႈၶႃႈ၊ ၶဝ်တေဢမ်ႇလႆႈသုမ်းၵူၼ်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်တေၸႂ်ႉဢၢႆႈၶီႈၶႃႈလိပ်းၸုမ်းၼႆႉႁေ ႁဵတ်းတိုၵ်းတႆးတေႃႇတႆးႁဝ်းၶႃႈၵႂႃႇထႅင်ႈ။ ဢၼ်ၼႆႉပဵၼ်ၽႅၼ်ၵၢၼ်ဝႃႈ မီးမႃးတင်းႁိုင်ယဝ်ႉ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၼႂ်းဝၼ်းမိူဝ်ႈၼႆႉ ၵူၼ်းလူင်တႆးႁဝ်းၶႃႈ ပႆႇပွင်ႇၸႂ်ႁႃႉၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈဝႃႈ သင်ဝႃႈလၢတ်ႈၽိတ်းၵေႃႈ ယွၼ်းၼွမ်းယွၼ်းၵၼ်တေႃႇ။ သင်ဝႃႈသုမ်းၵႂႃႇၼႆၵေႃႈ ဢမ်ႇၸႂ်ႈၽႅၼ်ႇလိၼ်ၵဝ်ၶႃႈၵေႃႉလဵဝ်။ သင်ဝႃႈ ၼႂ်းၸၢတ်ႈပၢၼ်သိုၵ်းတႆးႁဝ်းၶႃႈ တေလႆႈပဵၼ်ၶီႈၶႃႈပိူၼ်ႈ ၸုမ်းၸၢဝ်းသိုၵ်းၸၢဝ်းၶိူဝ်းၵႂႃႇႁဵတ်းၼႆ ၵဝ်ၶႃႈၵေႃႈဢမ်ႇႁူႉ တေလၢတ်ႈၸိူင်ႉႁိုဝ်ၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈၸင်းႁႂ်ႈလၢတ်ႈ ႁၵ်ႉလႄႈလၢတ်ႈၶႃႈၼႃႈ။ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းမႃးႁိုင်ၼႃႇယဝ်ႉ၊ ပိူၼ်ႈဝၢင်းမၢၵ်ႇၶပ်ႉတမ်းဝၢင်းမႃးႁိုင်ၼႃႇ။ ၼႂ်းသၢမ်ၸုမ်းၼႆႉ ဢၼ်တူင်ႉၼိုင်ၵၢၼ်သိုၵ်းယႂ်ႇသေပိူၼ်ႈ ဝႃႉမိူင်းတူၼ်ႁူၺ်ႈဢေႃႈ ၸုမ်း 171 လႄႈ ဝႃႉပၢင်သၢင်း 618 613။ ဢၼ်ပဵၼ်ဝႃႉမိူင်းယွၼ်းၼႆႉတႄႉ ပဵၼ်ပီႈဢၢႆႈၵၢင်မၼ်း ဢမ်ႇၵႂႃႇယုင်ႈၵၢၼ်သိုၵ်း ၵူၺ်းၵႃႈ ၵမ်ႉထႅမ်ၵၢၼ်ငိုၼ်း။ ၵမ်ႉထႅမ်ၵၢၼ်ငိုၼ်းၸိူင်ႉႁိုဝ်လႃႇၼႆ ၼႂ်းၼႃႈတီႈမိူင်းယွၼ်းၼႆႉ ၼႂ်းၼႃႈတီႈမိူင်းယွၼ်း တေႃႇၼႃႈၵၼ်တင်းၸႄႈဝဵင်းမိူင်းၽၢင်ၼႆႉ သူၸဝ်ႈၶဝ်ႈၵႂႃႇတူၺ်းၶႃႈလူး။ မိူဝ်ႈလဵဝ်ၼႆႉ မီးႁူင်းတေႃႇလွင်းဢၼ်ယႂ်ႇလူင်တႄႉတႄႉဝႃႈဝႃႈ မီးၵူႈမဵဝ်း ဢၼ်လႆႈၵႂႃႇမီးတီႈၼႂ်းၼႃႈတီႈမိူင်းယွၼ်း ဢၼ်ပဵၼ်ပီႈဢၢႆႈၵေႃႉထီႉသွင်ၶွင်ၸဝ်ႈမိူင်းၼၼ်ႉၶႃႈၼႃႈ။ ဢၼ်ၼႆႉ တေဢမ်ႇတူင်ႉၼိုင်ၵၢၼ်သိုၵ်းၶႃႈ၊ တေတူင်ႉၼိုင်ၵၢၼ်ၽၢႆႇပၢႆးမၢၵ်ႈမီးလႄႈ ၵမ်ႉထႅမ်ႁႅင်းငိုၼ်းတွင်းၸိူင်ႉၼၼ်ၶႃႈၼႃႈ။ ပေႃးသူၸဝ်ႈၶႂ်ႈႁူႉတီႈပွင်ႇမၼ်း ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဢဝ်ဝႃႉႁဵတ်းၵူၼ်းလူင်လၢႆလၢႆၶႃႈ။ ၼႂ်းဝၢၼ်ႈတႆးၵေႃႈယဝ်ႉ၊ ၼႂ်းဝၢၼ်ႈဢၼ်မီးပီႈၼွင်ႉဝႃႉ ၽၵ်းၵႃႈၵူၼ်းမိူင်းဝႃႉၵေႃႈယဝ်ႉ၊ ပိူၼ်ႈဢဝ်ဝႃႉႁဵတ်းၵူၼ်းလူင်လၢႆလၢႆၶႃႈၼႆႉ။ တႆးႁဝ်းၶႃႈ ၸွမ်ၸိမ်ပိူၼ်ႈၵေႃႈ ပဵၼ်ၶီႈၶႃႈ ပဵၼ်လုၵ်ႈဝၢၼ်ႈပိူၼ်ႈၵူၺ်း။ ဢၼ်ပဵၼ်ၵူၼ်းၼႂ်းဝၢၼ်ႈတႆးႁဝ်းၶႃႈတႄႉတႄႉၵေႃႈ သမ်ႉပဵၼ်ၵူၼ်းတႆးႁဝ်းၶႃႈ ဢမ်ႇၸႂ်ႈၵူၼ်းတႆးႁဝ်းၶႃႈ ပဵၼ်ၵူၼ်းလူင်။ ဢၼ်ၼႆႉၶႃႈ လီမႆႈၸႂ်ၼႃႇ။ ၵမ်းၼႆႉ ၽႅၼ်ၵၢၼ်သိုၵ်းဢၼ်ၼႆႉ ၵွပ်ႈသင် မိူဝ်ႈလဵဝ်ၼႆႉ ဢၼ်ပဵၼ်ၵူၼ်းလူင်မၢၼ်ႈ ဢၼ်လႆႈ ပိူၼ်ႈလႆႈယိုတ်းဢႃႇၼႃႇ ႁႂ်ႈလႆႈပၢႆႈၵႂႃႇဝႆႉ ပၢႆႈၵႂႃႇယူႇဝႆႉတီႈပၢင်သၢင်းၵေႃႈ တိုၵ်ႉမီးၼႃႇ။ ၵမ်းၼႆႉ ၶဝ်တေဢဝ်ၶေႃႈၼႆႉမႃးတေႃႇလွင်းၵၼ်ႁေ သိုၵ်းတႆးႁဝ်းၶႃႈ ယႃႇပေဝႃႈ ၶၢဝ်းၸၢႆးဝၼ်း ထၢင်ႇလဵၵ်ႉၶႃႈၼႃႇ။ ဢၼ်ၼႆႉ သိုၵ်းတႆးႁဝ်း ပေႃးႁဝ်းၶႃႈပၼ်ၶဝ်ႁဵတ်းၸိူင်ႉၼႆ ပေႃးၼႆၸိုင် သိုၵ်းတႆးႁဝ်းၶႃႈၼၼ်ႉ တေႁၢႆၵေႃႈပဵၼ်လႆႈၶႃႈ။ ဢမ်ႇႁၢႆၵေႃႈ မိူၼ်ၸိူင်ႉၼင်ႇမိူင်းလႃးၼႆႉ သင်ဝႃႈ ဝႃႉဢုပ်ႉပိူင်ႇၵုမ်းၵမ်လႆႈ ၽၢႆႇဢွၵ်ႇၶူင်းၵေႃႈ မိူင်းလႃးၼႆႉ တိုၼ်းတေလႆႈၶိုၼ်ႈၸွမ်း ၸုမ်းသိုၵ်းဝႃႉ UWSA ဢမ်ႇႁၢင်ႉၶႃႈ ပႂ်ႉတူၺ်း။ ၽႅၼ်ၵၢၼ်ဢၼ်ၼႆႉ ပိူၼ်ႈဝၢင်းမႃး ပိူၼ်ႈဝၢင်းၶပ်ႉတမ်းမၢၵ်ႇမၼ်းမႃးလီၼႃႇယဝ်ႉၶႃႈ လွင်ႈၼႆႉ။ ၵူၺ်းၵႃႈ ႁဝ်းတေႁဵတ်းၸိူင်ႉႁိုဝ် ႁႂ်ႈမၢၵ်ႇဢၼ်ၼႆႉ မၢၵ်ႇဢၼ်ပိူၼ်ႈတမ်းၸႅၼ်ႇမႃးၼႆႉ မၼ်းတေတႅၵ်ႇလႆႈၼၼ်ႉၼႆႉ မီးယူႇတီႈၽႅၼ်ၵၢၼ်ၽူႈယႂ်ႇၵူၼ်းလူင်ၶႃႈ လီလႆႈတတ်း ဢၼ်ပိူၼ်ႈဝႃႈ ၵႂၢမ်းထႆးဢၼ်ပိူၼ်ႈဝႃႈ တတ်းၾႆးတင်ႈတႄႇတူၼ်ႈလူမ်းဝႃႈၼႃႇ။ ႁဝ်းလူဝ်ႇၵႂႃႇႁူတ်းဝႆႉ ဢၼ်တၢင်းႁႂ်ႈမၼ်းယမ်းၵွၼ်ႇ ယဝ်ႉၵေႃႈ ၼင်ႇႁိုဝ်ၾႆးမုၵ်ႉၼႆႉ တေဢမ်ႇလုၵ်ႉလၢမ်းၵွင်ယႂ်ႇမႃးလႆႈၼႆႉ ႁဝ်းလူဝ်ႇလႆႈတတ်းပႅတ်ႈၶႃႈ။ ႁဝ်းလူဝ်ႇလႆႈဢဝ်ၼမ်ႉႁူတ်းဝႆႉၵမ်းသိုဝ်ႈၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႂ်ႇႁၢႆႉ၊ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈမႃးသႂ်ႇႁၢႆႉ ၼႂ်းၵႄႈၸုမ်းသိုၵ်းဝႃႉ UWSA လႄႈ RCSS ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးပိူင်ပဵၼ်ၸိူင်ႉၼႆ မၼ်းမီးမႃးယဝ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈ။ သင်ဝႃႈမၼ်းလုၵ်ႉလၢမ်းယႂ်ႇလူင် ယႃႇပေ ဢၼ်ၶေႃႈၵႂၢမ်းႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ လၢတ်ႈဝႆႉ မိူဝ်ႈပီ 2019 2018 ၼၼ်ႉၶႃႈၼေႃႈ။ မိူဝ်ႈတေဢုပ်ႇၵၼ်တင်းသိုၵ်းလွႆၼၼ်ႉ မိူဝ်ႈတေဢုပ်ႇၵၼ်တင်းသိုၵ်းလွႆဝႃႈ မိူဝ်ႈႁဝ်းဢုပ်ႇၵၼ်ပႆႇလႆႈၼၼ်ႉ ပၢင်တိုၵ်းႁႂ်ႈပဵၼ်မႃး ၽႂ်တိုၵ်းပေႉၵေႃႈ မၼ်းယူႇဢၼ်ဝႃႈၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ၶေႃႈတွၼ်ႈသွၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢွၵ်ႇမီးမႃးတွၼ်ႈၼၼ်ႉ။ ၵမ်းၼႆႉ ဢၼ်ႁဝ်းၶႃႈဝႃႈ ၽႂ်တိုၵ်းပေႉၵေႃႈ မၼ်းယူႇ။ ၵူၺ်းၵႃႈ ၵူၼ်းသိုၵ်းဢွၼ်ႇၸၼ်ႉပႃႈတႂ်ႈ ဢမ်ႇၵူဝ်ၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႈ။ ၵူၺ်းၵႃႈဝႃႈ ၸဝ်ႈႁူဝ်ပဝ်ႈလူင် ႁၵ်ႉလုၵ်ႈၼွင်ႉတပႄး ဢမ်ႇၶႂ်ႈပၼ်လုၵ်ႈၼွင်ႉတပႄး လူႉသုမ်းလႄႈ သင်ႇႁႂ်ႈထွႆ ထွႆ ထွႆ ထွႆပၼ်ၶဝ်တိၵ်းတိၵ်း။ ၵမ်းၼႆႉ ၼႂ်းၸုမ်း ၼႂ်းဢူၺ်းလီပွတ်းႁွင်ႇ ဢၼ်ၶဝ်ဝႃႈ တင်ႈၶိုၼ်ႈမႃးပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်းၼႃႇ မၼ်းသမ်ႉၵႃးၸဵတ်းၸုမ်း ႁႂ်ႈမီးပဵၼ်ၵဝ်ႈၸုမ်းပႆလႄႈ RCSS ႁဝ်းၶႃႈ လႆႈထွႆလူၼ်ႉမိူင်းတႆးပွတ်းၸၢၼ်းၼႆႉ တႃႇတေမႃးတင်ႈလၵ်း မိူင်းတႆးပွတ်းၸၢၼ်း တင်းမိူင်းတႆးပွတ်းဢွၵ်ႇၶူင်းႁေ ၵမ်းၼႆႉ သိုၵ်းဝႃႉပိူၼ်ႈ ၽႅၼ်ၵၢၼ်မႃးၵမ်းၼႆႉ ဢၼ်တေၶဝ်ႈမႃးတိုၵ်းၸွႆႈ မီးၸုမ်းပျီႇသူႉၸိတ်ႉလႃးႁူႇ ၼႃႇ မီးၸုမ်းပျီႇသူႉၸိတ်ႉလႃးႁူႇ ပႃးၸုမ်းပျီႇသူႉၸိတ်ႉတႆး ၸွမ်းၶႅပ်ႇလႅၼ်လိၼ်ထႅင်ႈ ဢၼ်ၼႆႉတေၸွႆႈဝႃႉၶႃႈၼႃႇ။ ယဝ်ႉၵေႃႈ ဢၼ်တေၶဝ်ႈမႃးထႅမ်ထႅင်ႈ သမ်ႉတေမီးသိုၵ်းမၢၼ်ႈ သိုၵ်းမၢၼ်ႈၼႃႈၵမ်ႇ သိုၵ်းမၢၼ်ႈၼႃႈၵမ်ႇ သိုၵ်းပျီႇသူႉၸိတ်ႉလႃးႁူႇ သိုၵ်းပျီႇသူႉၸိတ်ႉတႆး သိုၵ်းမၢၼ်ႈ သိုၵ်းဝႃႉ ၶဝ်သီႇၸုမ်း။ ပေႃးဝႃႈၶဝ်သီႇၸုမ်းၼႆႉ ၽႅၼ်ၵၢၼ်တႃႇတေႁႂ်ႈမၢၵ်ႇတႅၵ်ႇ ပွတ်းဢွၵ်ႇၶူင်းယဝ်ႉ ပေႃးၼႆၸိုင် ဢၼ်တေတႅၵ်ႇထႅင်ႈ ပွတ်းတၢင်းတူၵ်းၶူင်း သမ်ႉတေမီးၽႂ်ထႅင်ႈၶႃႈ။ ၼႃႇ သမ်ႉတေမီးၽႂ်ထႅင်ႈ ဢၼ်တေဢွၵ်ႇၼႃႈတိုၵ်းလႄႈ တႃႇတေၺႃးၶေႃႈၸီႉသင်ႇ မိပ်ႇငႅၼ်းၼၼ်ႉ ၼိုင်ႈ ၸုမ်းသိုၵ်း SSPP ၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ၊ ၸုမ်းထီႉသွင် တေပဵၼ်ၸုမ်းသိုၵ်းပျီႇသူႉၸိတ်ႉၵႃလိ။ ၼႂ်းသွင်ၸုမ်းၼႆႉ တိုၼ်းတေဢမ်ႇလွတ်ႈလႆႈၶႃႈ။ ၵွပ်ႈသင်လႄႈ မၼ်းဢမ်ႇလွတ်ႈလႆႈလႃႇၼႆ ၵမ်းၼႆႉ ႁဝ်းမႃးတူၺ်းလႄႈ။ ၸုမ်းပျီႇသူႉၸိတ်ႉၵႃလိၼႆႉ မၼ်းယူႇတႂ်ႈမၢၼ်ႈသေတႃႉ ၵူၺ်းၵႃႈ ငဝ်ႈမၼ်းသမ်ႉယူႇတီႈဝၢၼ်ႈႁႆး ပဵၼ်ၸုမ်းသိုၵ်းၶူဝ်းၶဵဝ်ၶႃႈ။ တႃႇၽႅၼ်ၵၢၼ်ဢၼ်ၼႆႉၼႆႉ ပေႃးဝႃႈၽႅၼ်ၵၢၼ်ပိူၼ်ႈဢွင်ႇယဝ်ႉ ပေႃးၼႆၸိုင် ၸုမ်းပျီႇသူႉၸိတ်ႉၵႃလိလႄႈသင် ၸုမ်း SSPP လႄႈသင် ပေႃးတိုၵ်ႉပိုတ်ႇပၢင်တိုၵ်းၸူး RCSS တၢင်းၵႂႃႇ RCSS ၵႅပ်ႈ တၢင်းၵႂႃႇ RCSS ၵႅပ်ႈ ၵမ်းၼႆႉ ၽၢႆႇတၢင်းဢွၵ်ႇၶူင်းပိူၼ်ႈၵေႃႈႁုပ်ႈ ၽၢႆႇတၢင်းတူၵ်းၶူင်း ၶဝ်ၵေႃႈၸႂ်ႉၸုမ်းၼႆႉၵဝ်း ႁႅင်းႁဝ်းမၼ်းတေဢမ်ႇၵိုင်ႇငၢမ်ႇၵၼ်။ ၵမ်းၼႆႉ ဢၼ်တေဢဝ်ႁူမ်ႇလူမ်ႈပၼ်ၸွမ်းသဵၼ်ႈတၢင်းလႄႈ ပႂ်ႉတူၺ်း ပၵ်းတႃပႂ်ႉတူၺ်းၸုမ်း RCSS သမ်ႉပဵၼ်မၢၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ သမ်ႉပဵၼ်မၢၼ်ႈၶႃႈ။ ၵမ်းၼႆႉ ပေႃးၸုမ်းၼႆႉ ႁႅင်းၸုမ်းၼႆႉ ဢူၼ်ႈဢွၼ်ႇၵႂႃႇယဝ်ႉ ဢမ်ႇတူၺ်းတၢင်းတႃႇတေတေႃႇသူႈ RCSS လႆႈၼႆ သိုၵ်းမၢၼ်ႈၼၼ်ႉ တိုၼ်းတေမီးၵၢၼ်ဝၢင်းၽႅၼ် တႃႇတေဢဝ်ႁိူဝ်းမိၼ်ႁိူဝ်း ဢမ်ႇၼၼ် တေၸႂ်ႉႁႅင်းသိုၵ်းၼႃႈလိၼ် ၶဝ်ႈၼႂ်း တတ်းၼႂ်းၵႄႈၵၢင် RCSS တေဢမ်ႇပၼ် RCSS တူင်ႉၼိုင်ႁိူဝ်းၼႆ ဢၼ်ၼႆႉ မၼ်းတိုၼ်းတေပဵၼ်မႃးၶႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈလၢတ်ႈၵႂႃႇၽိတ်းၼႆၵေႃႈ ယွၼ်းၼွမ်းၶႃႈၼႃႇ။ ၵူၺ်းၵႃႈဝႃႈ လွင်ႈတူင်ႉၼုင်ၵၢၼ်သိုၵ်း လွင်ႈလႅၼ်ႈၼႃႈသိုၵ်းၼၼ်ႉ ၶႃႈႁဝ်းၸၢႆးဝၼ်း တေဢမ်ႇလၢတ်ႈပႃး ၵွပ်ႈပိူဝ်ႈဝႃႈ ၵဝ်ၶႃႈဢမ်ႇၵဵဝ်ႇၶွင်ႈၼႂ်းၼႃႈသိုၵ်း။ လၢႆးၵၢၼ်ပၢင်တိုၵ်း ဢၼ်ဝႃႉၶဝ်ဝၢင်းၽႅၼ်ၼႂ်းဝၼ်းမိူဝ်ႈၼႆႉ ၶဝ်ဝၢင်းၽႅၼ်မႃးတႃႇလႆႈတႃႇ 80% ယဝ်ႉၶႃႈ။ 20% ၼႆႉ ၶဝ်တိုၵ်ႉတႃႇတေဝၢင်းၽႅၼ်ၸိူင်ႉႁိုဝ်ၼႆ ၶဝ်တိုၵ်ႉဝၢင်းၽႅၼ်သဵၼ်ႈတႃႈသၢႆတၢင်း ဢၼ်တီႈတေတေႃႉတၢင်ႇ ႁႅင်းသိုၵ်းႁႅင်းၵူၼ်း လႄႈ တေႃႉဢဝ်မၢၵ်ႇၶဝ်ႈတဝ်ႈၼမ်ႉတၢင်းၵိၼ် တႃႇတေတေႃႉသူင်ႇႁႂ်ႈမၼ်းငူပ်ႉငီႉၵၼ်လႆႈ။ ဢၼ်ၶဝ်တႃႇတေႁဵတ်းပၢင်တိုၵ်း ပၢင်ၼႆႉၶႃႈၼႃႇ သင်ဝႃႈၶဝ်ႁဵတ်းလႆႈဢွင်ႇမၢၼ် ပေႃးၼႆၸိုင် ၶဝ်ဢမ်ႇဝႆႉၶၢဝ်းတၢင်းႁိုင်၊ ၶဝ်ဝႆႉၶၢဝ်းတၢင်း 2 လိူၼ်ၼႆႉ ႁႂ်ႈမၼ်းယဝ်ႉယႃႇမူတ်း တေဢမ်ႇပၼ်ႁႂ်ႈမၼ်းယိုတ်ႈယၢဝ်းၼႆၶႃႈ။ ဢၼ်ၼႆႉ ၶဝ်လၢတ်ႈမႃးသိုဝ်ႈသိုဝ်ႈယဝ်ႉၶႃႈၼႃႇ။ ႁဝ်းၶႃႈတေႁဵတ်းၸိူင်ႉႁိုဝ် ဝႃႈလႃႈၵေႃႈ ႁဝ်းတေ ၵူၼ်းပေႃးၶဝ်တေႁဵတ်း ၶဝ်ဢမ်ႇလၢတ်ႈဢၼ်ဝႃႈၶႃႈတေႃႈ။ ၵူၺ်းၵႃႈ ဢၼ်ၶဝ်လၢတ်ႈမႃးၼႆႉ ၶဝ်ႁၵ်ႉမိူင်းတႆးလႄႈ ၶဝ်လၢတ်ႈႁႃႉ၊ ဢမ်ႇၼၼ် ၶဝ်ၸင်းတႆးလႄႈ ၶဝ်လၢတ်ႈႁႃႉၼႆ ၶိုၼ်းဢဝ်ၵႂႃႇဝူၼ်ႉတူၺ်းၶႃႈလႄႈ ၼႃႇ။ ပိူၼ်ႈၶႂ်ႈလႆႈဢုပ်ႉပိူင်ႇမိူင်းတႆးႁဝ်း ပွတ်းဢွၵ်ႇၶူင်းဝႃႈၼၼ် ၸိူင်ႉႁိုဝ်ၶႃႈ။ ႁဝ်းမီးသင်လၢႆလၢႆလႃႇၼႆ ၵမ်းၼႆႉ ပေႃးဝႃႈႁဝ်းမီးသင်လၢႆလၢႆၼႆ ၵမ်းၼႆႉ ပိူၼ်ႈၵေႃႈသမ်ႉတေႁူႉဝႃႈ ဢေႃႈ ၸိူင်ႉၼႆ မၼ်းပဵၼ်ၸိူင်ႉၼႆၸိူင်ႉၼႆ ဢိူဝ်ႈၼႆ တူၺ်းၶႃႈလႄႈ လဝ်ႈပၢၼ်ႇၶႄႇ လဝ်ႈပၢၼ်ႇမၢၼ်ႈ လဝ်ႈပၢၼ်ႇဝႃႉ ၶဝ်ဢွၼ်ၵၼ်ၶုတ်းႁႄႈႁႃယၢပ်ႇ ၼႂ်းမိူင်းတႆးပွတ်းဢွၵ်ႇၶူင်းၼၼ်ႉ ပဵၼ်ႁူင်းငၢၼ်းဢၼ်ယႂ်ႇလူင်။ ပိူၼ်ႈၵႂႃႇႁူမ်ႈမိုဝ်းၵၼ်တင်းၶႄႇ တႃႇတေမႃးႁဵတ်း တႃႇတေမႃးဢၼ်ၼၼ်ႉၼႆ ၸွင်ႇသူၸဝ်ႈႁၼ်ၶႃႈၼႄႇ။ ႁဝ်းၶႃႈႁၼ်သေတႃႉ ႁဝ်းၶႃႈ ၽၢႆႇၸုမ်းတူင်ႇဝူင်းၵူၼ်း ၽၢႆႇၸုမ်းသၽႃႇဝႁဝ်းၶႃႈၵေႃႈ ဢမ်ႇမီးဢႃႇၼႃႇ တႃႇတေၵႂႃႇတုၵ်းယွၼ်း တႃႇတေၵႂႃႇယိုၼ်ႈထိုင် လူင်ပွင်ၸိုင်ႈသိုၵ်းမၢၼ်ႈ ႁႂ်ႈမႃးပိၵ်ႉႁႄႉႁၢမ်ႈပႅတ်ႈ ဢမ်ႇလႆႈၶႃႈလူး။ ပိူၼ်ႈယုမ်ႇယမ်ႁဝ်းၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ငဝ်ႈၶၢမ်ႇပိူၼ်ႈ ဢဝ်ႁဝ်းပိုင်ႈဢိင်ၸႂ်ယႂ်ႇပႅတ်ႈ။ ဢၼ်ႁဝ်းၶႃႈပိုင်ႈဢိင်ၸႂ်ယႂ်ႇပေႃးၼႆ ဢမ်ႇပႆႇၶႅင်ၵႅင်ႇ ဢမ်ႇပႆႇၶႅင်ႁႅင်း တႃႇတေၶတ်းတေႃႇသူႈၽူႈမိူၵ်ႈမႆႈလႄႈ ပိူၼ်ႈဢမ်ႇသၢင်ႈၵိၼ်ႁဝ်းၼၼ်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ၸွင်ႇၸႂ်ႈၶႃႈၼႄႇ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆ သမ်ႉတေၽိတ်းၸႂ်ၵၼ်ၼႆ ယႃႇပေၽိတ်းၸႂ်လႃးလႃးၶႃႈၼႃႇ လွင်ႈၼႆႉ။ ယႃႇပေၽိတ်းၸႂ်ၶႃႈ လွင်ႈၼႆႉ ပဵၼ်လွင်ႈၵၢၼ်တူင်ႉၼုင် ပိူၼ်ႈဝၢင်းၽႅၼ်ၶႃႈၼႃႇ။ ပေႃးဝႃႈဢၼ်ၶဝ်လၢတ်ႈမႃးၼၼ်ႉ ဢၼ်တီႈဢဝ်ယၢပ်ႇသေပိူၼ်ႈၼႆႉ တေမီးယူႇသွင်ဢွင်ႈတီႈၼႃႇ။ သွင်ဢွင်ႈတီႈၼႆႉ ဢမ်ႇၸႂ်ႈဝႃႈယၢပ်ႇတႄႉတႄႉဝႃႈဝႃႈ ဢမ်ႇၸႂ်ႈၶႃႈ။ ဢၼ်ဢဝ်ယၢပ်ႇသေပိူၼ်ႈတႄႉတႄႉဝႃႈဝႃႈၼႆႉ မီးဢွင်ႈလဵဝ်ၶႃႈ၊ မီးတီႈလဵဝ်ၶႃႈၼႃႇ၊ မီးတီႈလဵဝ်။ မီးတီႈလႂ်လႃႇ၊ ငဝ်ႈၸိုင်ႈလွႆတႆးလႅင်း။ ဢၼ်ထီႉသွင် တေပဵၼ်ၵွင်းမူးမိူင်း။ သွင်တီႈၼႆႉ ဢဝ်ယၢပ်ႇ။ ပေႃးဝႃႈမိူၼ်ၸိူင်ႉၼင်ႇ လွႆလမ် လွႆၵေႃႇဝၼ်း ဝႃႈၸွမ်းတပ်ႉၸွမ်းလႅၼ်လိၼ်ၼႆႉ ယၢပ်ႇသေဢိတ်းၼႆၶႃႈဝႃႈ ၶဝ်ဝႃႈၼႃႇ။ ၸႂ်ႈဢမ်ႇၸႂ်ႈတႄႉ ၶႃႈၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ၼႂ်းၼႃႈတီႈ RCSS ၶႃႈၵုမ်းၵမ်ၵေႃႈ ၶႃႈၵေႃႈဢမ်ႇပႆႇႁွတ်ႈႁဵတ်းတီႈ။ ဢၼ်ၼႆႉၵေႃႈ လီလႆႈၽၢၵ်ႇၾၢင်ႉၵၼ်တႄႉတႄႉၶႃႈ။ လီလႆႈၾၢင်ႉၵၼ်တႄႉတႄႉၶႃႈၼႃႇ။ ၵွပ်ႈပိူဝ်ႈသင်လႄႈ မိူဝ်ႈမၼ်းပႆႇတူၵ်းလိုၼ်းၼႆႉ ႁဝ်းၶႃႈလီၶတ်းၸႂ် ႁဝ်းၶႃႈလီထတ်းတူၺ်း။ ၵဝ်ၶႃႈယုမ်ႇယမ်ဝႃႈ RCSS ႁဝ်းၶႃႈ မီးတွၼ်ႈသွၼ်မႃးၼမ် တင်းၼမ်တင်းလၢႆ။ ၵူၺ်းၵႃႈ ဢၼ်ပိူၼ်ႈဝၢင်းၽႅၼ်ၵမ်းၼႆႉ တေဢမ်ႇတူၵ်းလွၵ်းၸုမ်းပိူၼ်ႈၼႆ ၶႃႈႁဝ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ တေပဵၼ်လႆႈ။ ၵူၺ်းၵႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်သေဢိတ်းၶႃႈ။ ၵူၺ်းၵႃႈ လီလႆႈၽၢင်ႉသတိ ဝီႇရိယပိင်ႇၺၢၼ်ႇ ဢၼ်ဝႃႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈ တႆးႁဝ်းၶႃႈၼႆႉ သမ်ႉယုမ်ႇပိူၼ်ႈငၢႆႈ။ ပေႃးပိူၼ်ႈယုမ်ႉတေႃႇႁဝ်းဢိတ်းၼႆ ဝူၼ်ႉဝႃႈၼႂ်းၸႂ်ပိူၼ်ႈၼၼ်ႉ လီတေႃႇႁဝ်းၼႃႇယဝ်ႉၼႆ ၵူၼ်းတႆးႁဝ်းၶႃႈ ၵမ်ႈပႃႈၼမ် မိူၼ်ၸိူင်ႉၼၼ်ၶႃႈၼႃႇ။ ၵူၺ်းၵႃႈ ဢၼ်ပိူၼ်ႈယုမ်ႉတေႃႇႁဝ်းၼၼ်ႉ ပိူၼ်ႈယုမ်ႉတေႃႇလူၺ်ႈႁႂ်ႈပိူၼ်ႈ ႁဝ်းဝႆႉ ပိူၼ်ႈဝႆႉၸႂ်ၶဝ် မိူၼ်ၸိူင်ႉၼႃႇ ပိူၼ်ႈမႃးယုမ်ႉတေႃႇႁဝ်း ဢၢႆႈၼႆႉတႄႉ မၼ်းလႅပ်ႈလီၼႃႇ မၼ်းႁၵ်ႉႁဝ်းဢိူဝ်ႈၼႆ မၼ်းၸႂ်ႈၶႃႈ။ ႁွႆးယုမ်ႉဢၼ်ၼၼ်ႉ မၼ်းပဵၼ်ႁွႆးယုမ်ႉဢၼ်ၸဵပ်းသႅပ်ႇၶဝ် မၢင်မဵဝ်းၶႃႈၼႃႇ ဢမ်ႇၸႂ်ႈဝႃႈၶဝ်ဝႃႈၵူႈၵေႃႉၶဝ်။ ႁွႆးယုမ်ႉဢၼ်ၸဵပ်းသႅပ်ႇၼၼ်ႉ ၸိူင်ႉႁိုဝ်လႃႇ မိူဝ်ႈမၼ်းတေႃႇၼႃႈႁဝ်း မၼ်းယုမ်ႉ ပေႃးဝႃႈႁဝ်းလိုမ်းတူဝ်ၼႆ မၼ်းဢၢၼ်းႁဵတ်းၸိူင်ႉႁိုဝ်ႁဝ်း မိတ်ႈဢၼ်မၼ်းယိပ်းဝႆႉ မၢၵ်ႇၵွင်ႈဢၼ်မၼ်းပႃးဝႆႉၼၼ်ႉ တေတႅင်းႁဝ်းဢွၼ်တၢင်းလႆႈတႃႇသေႇ။ ဢၼ်ၼႆႉ ၽၢင်ႉသတိသိုဝ်ႈၶႃႈၼေႃႈ ႁဝ်းၶႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်ၼႆႉၶႃႈၼႃႇ ၽၢင်ႉတႄႉတႄႉဝႃႈဝႃႈၶႃႈ။ ၵွပ်ႈပိူဝ်ႈဝႃႈ ၸႂ်ႁၵ်ႉလႄႈ ၸင်ႇဢွၵ်ႇမႃးၽၢင်ႉ ယုမ်ႇၵေႃႈယုမ်ႇ ဢမ်ႇယုမ်ႇၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းမိူင်းၵူၺ်းၶႃႈလႄႈၼေႃႈ။ ၸင်ႇဝႃႈႁိုဝ် တဵမ်မိူဝ်ႈပၢၼ်ၸဝ်ႈၸေႃးမိူင်း လႄႈ လၢတ်ႈဝႃႈ ၸဝ်ႈပၢင်ႇၾႃႉ တိုၵ်ႉၵိုတ်းယူႇ လႄႈ ၵူၼ်းႁဝ်းၶႃႈ ၵူႈၵေႃႉၵေႃႉၵေႃႈ တိုၼ်းလၢတ်ႈဝႃႈ ၸဝ်ႈပၢင်ႇၾႃႉ တိုၵ်ႉမီးမိူင်းၵူၼ်းယူႇၼႆ။ ဢၼ်ၼႆႉ တိုၼ်းယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ၵူၼ်းမိူင်းတႆးႁဝ်းၶႃႈလႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼၼ်ႉ တိုၵ်ႉယုမ်ႇယမ်ဝႃႈ ၸဝ်ႈပၢင်ႇၾႃႉၼႆႉ တိုၵ်ႉမီးယူႇၼႆ။ ၸိုဝ်ႈမၼ်းတႄႉမီးၶႃႈဢေႃႈ ၼႃႇ ၸိုဝ်ႈမၼ်းတႄႉမီးဢေႃႈ။ ၵူၺ်းၵႃႈဝႃႈ တူဝ်ၼၼ်ႉၶႃႈလူး ၽၢႆႇမိူင်းၶႄႇၶဝ်ၼႆႉ ၽၢႆႇႁဵတ်းၼႃႈပွမ် ၽၢႆႇႁဵတ်းၵူၼ်းပွမ်ၼၼ်ႉ ၵတ်ႉၶႅၼ်ႇၶႃႈ။ ၵူၺ်းၵႃႈ ၵူၼ်းမိူင်းတႆးႁဝ်းၶႃႈ ဢမ်ႇမေႃထတ်းသၢင်တီႈၼႆႈ။ ၼႂ်းဝၼ်းမိူဝ်ႈၼႆႉ ၵူၼ်းၵမ်သိုၵ်းၼႂ်းမုၵ်ႉၸုမ်း SSPP ဢမ်ႇၸႂ်ႈၸဝ်ႈပၢင်ႇၾႃႉ ဢမ်ႇၸႂ်ႈဢူႈထဝ်ႈလူင်ပၢင်ႇၾႃႉၶႃႈ။ ပေႃးၶႂ်ႈႁူႉ ၸေႃးမိူင်းဢၼ်ဝႃႈၼႆႉ ပဵၼ်ၵူၼ်းၵႃႉယႃႈလူင် ပၢႆႈၼႂ်းမိူင်းထႆး ၶဝ်ႈၵႂႃႇယူႇၼႂ်းၸုမ်းဝၢၼ်ႈႁႆးၵမ်းသိုဝ်ႈၶႃႈၼႃႇ။ ဢၼ်ၼႆႉၵေႃႈ တေလၢတ်ႈဝႆႉၵႃႈၼႆႉႁေ တေဢမ်ႇဢဝ်ယိုတ်ႈယၢဝ်းၵႃႈႁိုဝ်ၶႃႈၼေႃႈ။ ဢေႃႈၶႃႈ ပေႃးၵဝ်ၶႃႈလႆႈႁၼ် ငဝ်းတူင်ႉ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼေႃႈ မိူင်းတႆးပွတ်းႁွင်ႇ ၵဝ်ၶႃႈႁၼ် ၵေႃႉသိုၵ်းၵေႃႉႁၢၼ် ၶူဝ်းၶဵဝ်ႁဝ်းၶႃႈ ပႆၵႂႃႇၼၼ်ႉ ႁတ်းႁတ်းႁၢၼ်ႁၢၼ် ပေႃးမိူၼ်ၸိူင်ႉၼင်ႇ ၸိူဝ်းၶဝ်ၼႆႉ ၶႃႈႁဝ်းယုၵ်ႉယွင်ႈဢဝ်ၵုင်ႇမုၼ်ယူႇၶႃႈၼႃႈ။ တူၺ်းၼႆႉတႄႉ ပႃးၸဵမ်ၼၢင်းႁၢၼ် ၸၢႆးႁၢၼ်ၶႃႈၼေႃႈ။ ဢၼ်ၼႆႉၵေႃႈ လီယုၵ်ႉယွင်ႈယူႇ။ ၵူၺ်းၵႃႈ ပေႃးႁဝ်းမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ယူႇ ၼႂ်းမိူင်းတႆးပွတ်းၵၢင် ဢၼ်တီႈၶဝ်တိုၵ်ႉဢမ်ႇပွင်ႇၸႂ်ယူႇၼၼ်ႉၼႆႉ မီးပဵၼ်မၢင်ၵေႃႉမၢင်ၸဝ်ႈၵူၺ်းၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇႁႂ်ႈဝူၼ်ႉ ၽၢၵ်ႇႁႂ်ႈၸဵၼ်းၸႃး။ ပေႃးႁဝ်းၶႃႈမႃးထတ်းတူၺ်းလွင်ႈတႄႉတႄႉၼႆ ၼႂ်းၵၢၼ်ပဵၼ်ၵူၼ်း ၼႂ်းၵၢၼ်ပဵၼ်ၵူၼ်း ႁၵ်ႉၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ ဢမ်ႇလၢတ်ႈၵေႃႈႁဵတ်းလႆႈ။ ၵူၺ်းၵႃႈ ၸႃႉၶဝ် ၸိူဝ်းၼၼ်ႉ ၸွင်ႇတေမိူၼ်ၼင်ႇၵၢင်ၸႂ် တီႈၶၢဝ်းၸၢႆးဝၼ်း ယုမ်ႇယမ်ယူႇႁိုဝ်ၼႆ ပႂ်ႉတူၺ်းထႅင်ႈဢိတ်းၼိုင်ႈၶႃႈၼႃႈ။ ၵူၺ်းၵႃႈ ၸုမ်းၼႆႉ ၶူဝ်းၶဵဝ်ယူႇၵေႃႈ မၼ်းလႆႈၸႂ်ၶၢဝ်းၸၢႆးဝၼ်းၶႃႈၼႃႈ။ ပွင်ႇၸႂ်ၶႃႈၼႄႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။